ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ ဢူၺ်းၵေႃႉၶဝ်ၶႃႈၼေႃႈ။ လူပ်ႉၺႃးထၢတ်ႈပုင်ႇၼႆ ဝီႇတီႇဢူဝ်ႇႁဝ်းၼႆႉ တေလႆႈႁဵတ်းဢဝ်ၶိုၼ်းၼႆၶႃႈ။ ငၢႆႈငၢႆႈၼိတ်ႉလဵဝ်ၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းတေၶဝ်ႈတီႈၼႆႈၶႃႈၼေႃႈ တုတ်း ၼႆႉ ဢၼ်ၼႆႉၶႃႈ။ ဢေႃႈၶႃႈ ထၢတ်ႈပုင်ႇဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ထၢတ်ႈပုင်ႇၼႆႉၶႃႈ သင်ၸိူဝ်ႉဝႃႈ ၶႃႈႁဝ်းၶႂ်ႈလူပ်ႉၺႃးၵႂႃႇပႅတ်ႈၼႆ ဢမ်ႇႁူႉဝႃႈလူပ်ႉၺႃးမိူဝ်ႈလႂ်ၶႃႈၼေႃႈ။ ၶႃႈတေလူပ်ႉၼႆၵေႃႈၶႃႈၼေႃႈ လူပ်ႉပႅတ်ႈၼႆၶႃႈ။ ၶႃႈလူပ်ႉပႅတ်ႈထၢတ်ႈ ၶႃႈလူပ်ႉပႅတ်ႈထၢတ်ႈပုင်ႇၼိုင်ႈဢၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ တေမႃးလူပ်ႉထႅင်ႈ ဝီႇတီႇဢူဝ်ႇထႅင်ႈၼိုင်ႈဢၼ်ၶႃႈၼေႃႈ။ ဝီႇတီႇဢူဝ်ႇဢၼ်ၼႆႉၶႃႈၼေႃႈ ၼႆႉၶႃႈ ၼႆႉၵႂႃႇၶႃႈၼႆႉၼေႃႈ ၼႆႉၶႃႈ။ ဝီႇတီႇဢူဝ်ႇဢၼ်ၼႆႉ သင်ၸိူဝ်ႉဝႃႈ ၶႃႈလူပ်ႉၺႃးၼႆ ယဝ်ႉၵေႃႈ မႃးႁႃၼႂ်းၼႆႉၶိုၼ်းၵေႃႈ ဢမ်ႇမီးၶႃႈၼေႃႈ ၼႆႉၶႃႈၼေႃႈ ၼႆႉၶႃႈ ဢမ်ႇမီးၶႃႈၼေႃႈ။ လူပ်ႉသွင်ဢၼ်ၼႆႉ ဝီႇတီႇဢူဝ်ႇမၼ်းၵေႃႈၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁဝ်းၶႃႈတေၵႂႃႇဢဝ်ၶိုၼ်းၵႃႈလႆႈလႃႇ ဝႃႈၼႆ မိူဝ်ႈလဵဝ်ၼႆႉ ၶႃႈၸႂ်ႉ V11 ၶႃႈၼေႃႈ ဝီႇဝူဝ်ႇ V11 ၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇပႆႇလႆႈ ဢမ်ႇႁၼ်ၶိုၼ်းယဝ်ႉၼႆ ႁႂ်ႈၶႃႈလိူၼ်ႈၶိုၼ်းၼင်ႇၼႆၶႃႈၼေႃႈ လိူၼ်ႈၶိုၼ်းႁႂ်ႈၼႆၶႃႈ။ ႁႂ်ႈၵေႃႉၶဝ်မႃးလိူၵ်ႈတီႈၼႆႈၶႃႈၼေႃႈ ၼႆႉၶႃႈၼေႃႈ လူပ်ႉလႃႈသုတ်းၼႆၶႃႈၼႆႉ ဢၼ်တီႈႁၢင်ႈထၢင်ႇၶႃႈယႃႈၼႆႉၶႃႈ တဵၵ်းၶဝ်ႈတီႈၼႆႈၶႃႈ။ ဢၼ်ဝီႇတီႇဢူဝ်ႇၼႆႉ ထၢတ်ႈပုင်ႇႁဝ်းၼႆႉ ဢၼ်ႁဝ်းလႆႈလူပ်ႉၵႂႃႇပႅတ်ႈၸိူဝ်းၼၼ်ႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇလႆႈမႃးလူပ်ႉၼႂ်းၼႆႉၶိုၼ်းထႅင်ႈၵမ်းၶႃႈၼႃႇ မၼ်းတေပႆႇႁၢႆၶႃႈ။ ဝီႇတီႇဢူဝ်ႇၼႆႉၶႃႈၼေႃႈ ၶႃႈၶႂ်ႈလႆႈၶိုၼ်းၼႆၵေႃႈ ၶႃႈမႃးၵူႈၶိုၼ်းၼႆၶႃႈၼေႃႈ ၶႃႈၼေႃႈ လိၵ်ႈတီႈၼႆႈၶႃႈ လိၵ်ႈထႆးၶႃႈ ၵူႈၶိုၼ်းၼႆၶႃႈၼေႃႈ။ คุณแน่ใจหรือว่าต้องการคืนค่า วิดีโอ ၼႆၶႃႈၼေႃႈ ဢၼ်ၼႆႉၶႃႈၼေႃႈ ၶႃႈ ၵူႈၶိုၼ်းၼႆၶႃႈၼေႃႈ ထၢတ်ႈပုင်ႇဢၼ်ၼႆႉၶႃႈၼေႃႈ မီးၵႃႈၼႆႉၶႃႈ။ ဢၼ်ၼႆႉၵေႃႈ လူပ်ႉ ႁဝ်းၶႃႈမႃးၵူႈၶိုၼ်းၶႃႈၼေႃႈ ႁဝ်းၶႃႈလႆႈၶိုၼ်းမႃးၵူႈၶိုၼ်းၼၼ်ႉၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ထၢတ်ႈပုင်ႇၼႆႉ ဝီႇတီႇဢူဝ်ႇၼႆႉ ဝႃႈၼႆၸိုင် ႁဝ်း သင်ၸိူဝ်ႉႁဝ်းၶႃႈပႆႇမႃးလူပ်ႉၼႂ်းၼႆႉ မၼ်းတေပႆႇႁၢႆၶႃႈၼေႃႈ။ တေမႃးၶိုၼ်းတီႈၵဝ်ႇၶိုၼ်းယဝ်ႉၶႃႈ။ ဢေႃႈၶႃႈ တေမႃးမီးၼႂ်းၼႆႉၶႃႈၼေႃႈ။ မႃးၶိုၼ်းယဝ်ႉၶႃႈ ထၢတ်ႈပုင်ႇမိူဝ်ႈၵႆႈလႄႈ ဝီႇတီႇဢူဝ်ႇမိူဝ်ႈၵႆႈၼႆႉၶႃႈၼေႃႈ။ ဢေႃႈၶႃႈ ဢူၺ်းၵေႃႉၶဝ် ၸွင်ႇမိုၼ်ၶႃႈၼႆၵေႃႈ ၶွမ်ႇမႅၼ်ႉဝႆႉတၢင်းတႂ်ႈၼႆႉၶႃႈ လႆႈယူႇၶႃႈ။ မႂ်ႇသုင်ၶႃႈ။